ၵၢၼ်ၵူၼ်းႁဝ်းၼႆႉ ၾႆးမႆႈႁိူၼ်းပိူၼ်ႈၵေႃႈ မိူၼ်ၵၼ်တင်းမႆႈႁိူၼ်းႁဝ်းၼႆသေ ယၢမ်းမိူဝ်ႈပိူၼ်ႈတူၵ်းတၢင်းယၢပ်ႇၽိုတ်ႇၵေႃႈ ႁဝ်းလူဝ်ႇလႆႈၸွႆႈၼင်ႇၵႃႈပွင်ပဵၼ်လႆႈ။ ၸွမ်းၼင်ႇၽႅၼ်ႇလိၼ်ဝႆ မိူဝ်ႈဝၼ်းထီႉ 24 လိူၼ်မၢတ်ႉၶျ် 2011 မိူဝ်ႈပူၼ်ႉမႃးၼၼ်ႉသေ ယူႇတီႈၵေႃလိလႃးလႄႈ ၾိင်ႈငႄႈတႆးၵဵင်းမႆႇ လႆႈဢွၼ်ႁူဝ်ၼမ်းၼႃႈသေ လူႇၶၢမ်ႇငိုၼ်းတွင်း ပီႈၼွင်ႉၸိူဝ်းမႃးလႄႇပွႆးသၢင်ႇလွင်းလႄႈ ပေႃႈမႄႈသၢင်ႇလွင်း တီႈဝတ်ႉၵူႇတဝ်ႉ။ မၢင်ၸိူဝ်းၵေႃႈ လႆႈငိၼ်းၶၢဝ်ႇလႄႈ မႃးလူႇၸွမ်းၵေႃႈ မီးတင်းၼမ်။ မိူၼ်ၼင်ႇ ၵူၼ်းလူင်တႆးႁဝ်းၵမ်ႈၽွင်ႈ လုမ်းတူဝ်တႅၼ်းမိူင်းၶႄႇ ဢမ်ႇၼၼ် ဢႅမ်ႇပႃႇသီႇၶႄႇၶဝ်ၸိူဝ်းၼႆႉ။ လွင်ႈတုၵ်ႉယၢၵ်ႈၸိူဝ်းၼႆႉ ႁဝ်းၶႃႈတိုၼ်း ၵေႃလိလၢႆးႁဝ်းၶႃႈ တိုၼ်းယိူင်းဢၢၼ်း တိုၼ်းမီးလၵ်းပိူင်ဝႆႉဝႃႈ တႃႇတေၸွႆႈထႅမ် တႃႇတေၸွႆႈလိူဝ် ၼင်ႇၵႃႈပွင်ပဵၼ်လႆႈၼႆႉ ႁဝ်းၶႃႈတိုၼ်းတေၵပ်းၶိုင်ၼၼ်ႉၼေႃႈ။ ၵွပ်ႈၼႆ ၼွၵ်ႈၸၢၵ်ႇသေ လိူဝ်သေဝႃႈပဵၼ်တႆးၵူၺ်းဢမ်ႇၵႃး ပဵၼ်ၵူၼ်းၼႂ်းမိူင်းႁဝ်းၼင်ႇၵၼ် ၵူၼ်းၼႂ်းၸၢဝ်းၶိူဝ်းၼႂ်းမိူင်းတႆး ဢၼ်လႆႈထူပ်းၽေးၸိူဝ်းၼႆႉ တေႃႇဝၢၼ်ႈပိူၼ်ႈမိူင်းပိူၼ်ႈၵေႃႈ ႁဝ်းယင်းၸွႆႈယူႇၼၼ်ႉၼႃႇ။ ၵွပ်ႈၼၼ်လႄႈ ဢၼ်ၸိူဝ်းၼႆႉၵေႃႈ မၼ်းၵေႃႈ ဢမ်ႇပူၼ်ႉလႆႈ ၼႃႈတီႈပုၼ်ႈၽွၼ်း ဢၼ်မီးၸႂ်ႁၵ်ႉ ႁႂ်ႈပီႈၼွင်ႉၵူၼ်းၶိူဝ်းႁဝ်းၶႃႈ ဢၼ်ၺႃးတၢင်းယၢပ်ႇၽိုတ်ႇယူႇၵူႈဝၼ်းၼႆႉ ႁဝ်းၶႃႈတိုၼ်းမီးဢဵၼ်ဢၢၼ်းဝႆႉ တိုၼ်းတႃႇၸွႆႈယူႇယဝ်ႉ။ ဝၢၼ်ႈၸိူဝ်းလႆႈၺႃးလွင်ႈတုမ်ႉတိူဝ်ႉၽႅၼ်ႇလိၼ်ဝႆ မီးယူႇ 100 ဝၢၼ်ႈပၢႆ မိူၼ်ၼင်ႇ ဝၢၼ်ႈလူင်၊ ဝၢၼ်ႈပႃႇလႅင်၊ ဝၢၼ်ႈမၢၵ်ႇၶိူဝ်၊ ဝၢၼ်ႈၽိူဝ်ႁၢႆး၊ မႃႇဢၢင်းၶၢင်၊ ဝၢၼ်ႈတူင်ႈ၊ ဝၢၼ်ႈၼမ်ႉသၼ်ႇ၊ ဝၢၼ်ႈၼမ်ႉၶိုမ်း၊ ဝၢၼ်ႈၵေး၊ ဝၢၼ်ႈႁႃႈ၊ ဝၢၼ်ႈလၢၼ်ႉတွင်း။ ဢၼ်လိူဝ်ႁႅင်းလိူဝ်ပိူၼ်ႈတႄႉ မီးယူႇသၢမ်ဝၢၼ်ႈ မိူၼ်ၼင်ႇ မိူင်းလဵၼ်း၊ ၸႃႇၵုၼီႇ၊ တႃႈလိူဝ်ႇ ၸိူဝ်းၼႆႉ မီးၵူၼ်းတၢႆတင်းၼမ်။ လိူဝ်သေၼၼ်ႉ ၵုမ်ႇသိုၵ်းမၢၼ်ႈၼႂ်းတပ်ႉၵေႃႈတၢႆ 13 ၵေႃႉ။ ၵူၺ်းၵႃႈ သိုၵ်းမၢၼ်ႈၶဝ်ပိၵ်ႉၶၢဝ်ႇဝႆႉ။ ၵူၼ်းၼႂ်းပိုၼ်ႉတီႈၶဝ်လၢတ်ႈဝႃႈ ၵူၼ်းဢၼ်တၢႆတင်းမူတ်းၼႆႉ ဢမ်ႇယွမ်း 250 ထိုင် 300 ၵေႃႉ။ ၵူၼ်းၵမ်ႈၼမ် ၸိူဝ်းဢၼ်ယူႇဝၢၼ်ႈၼွၵ်ႈၸွၵ်းထိူၼ်ႇ ၸွမ်းႁူၺ်ႈၸွမ်းလွႆ ၵမ်ႈပႃႈၼမ်တႄႉ တေဢမ်ႇပႆႇလႆႈတၢင်းၵမ်ႉၸွႆႈၵႃႈႁိုဝ်။ ၵူၼ်းလႆႈတၢင်းၵမ်ႉၸွႆႈၼမ်တႄႉ ပဵၼ်ၸိူဝ်းဢၼ်ယူႇၸပ်းတၢင်းၸိူဝ်းၼၼ်ႉၵူၺ်း။ ၵူၺ်းၵႃႈ ဢမ်ႇပဵင်းပေႃး ပုၼ်ႈတႃႇၵိၼ်ၵႂႃႇဝၼ်းဝၼ်း။ မိူဝ်ႈလဵဝ် ၵူၼ်းၵမ်ႈၼမ် ဢွၼ်ၵၼ်ၵူဝ်လႄႈ တူၵ်းၸႂ်ၸွမ်းလွင်ႈလႆႈပဵၼ်မႃးၸိူဝ်းၼၼ်ႉ ဢမ်ႇပႆႇႁၢႆလႄႈ ဢမ်ႇႁတ်းႁဵတ်းႁိူၼ်း။ မၢင်ၸိူဝ်းၵေႃႈ တေၶၢႆႉဝၢၼ်ႈပႅတ်ႈ။ ဝၢႆးသေၽႅၼ်ႇလိၼ်ဝႆယဝ်ႉ မီးၽႅၼ်ႇလိၼ်ဝႆသမ်ႉမႃးၸွမ်းၵူႈဝၼ်း။ တင်ႈတႄႇဝၼ်းထီႉ 24 တေႃႇထိုင်ဝၼ်းထီႉ 30 ၼႆႉ မီး 150 ပွၵ်ႈ။ လိူဝ်သေၼၼ်ႉ ဢမ်ႇဝႃႈၽူႈလႂ်ၸဝ်ႈလႂ် မီးၸေႇတၼႃႇၶႂ်ႈၸွႆႈထႅမ်ငိုၼ်းတွင်း ဢမ်ႇဝႃႈၶူဝ်းၶွင်ၸိူဝ်းၼႆႉ ၵပ်းသိုပ်ႇၸွႆႈထႅမ်လႆႈတီႈ ၵေႃလိလၢႆးလႄႈ ၾိင်ႈငႄႈတႆးၵဵင်းမႆႇ မၢႆၾူၼ်း 053 231 112 လႄႈ 083 766 9703 ၸိူဝ်းၼႆႉလႆႈယူႇၶႃႈ။